မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႃႇလႅဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ပၢင်ၽိုၵ်းၽွၼ်ႉၵၢၼ်သိုၵ်းငူးႁဝ်ႇၶမ်း တီႈမိူင်းထႆး သိုၵ်းမၢၼ်ႈဢမ်ႇမီးသုၼ်ႇၶဝ်ႈႁူမ်ႈၸွမ်း။ ပၢင်ၽိုၵ်းၽွၼ်ႉၵၢၼ်သိုၵ်းတီႈမိူင်းထႆး ဢၼ်မီးၸိုဝ်ႈဝႃႈ ငူးႁဝ်ႇၶမ်း ဢၼ်မီးပႃးသိုၵ်းဢမေႇရိၵၢၼ်ႇ ၶဝ်ႈႁူမ်ႈၸွမ်းတင်းၼမ်ၼၼ်ႉ လႆႈတႄႇၽိုၵ်းၽွၼ်ႉၵႂႃႇ လိူၼ်ၼႆႉ ဝၼ်းထီႉ 20 လိူၼ်ၾႅပ်ႇဝႃႇရီႇ ပီ 2022 လိူၼ် 3 လွင်ႈ 5 ၶမ်ႈ ပီတႆး 2116 ၼီႈၼႆယဝ်ႉ။ ပၢင်ၽိုၵ်းၽွၼ်ႉၵၢၼ်သိုၵ်းပီၼႆႉ ထႆးလႄႈဢမေႇရိၵၢၼ်ႇ ႁူမ်ႈၵၼ် ဢွၼ်ႁူဝ်ၸတ်းႁဵတ်းသေ မီးၸိုင်ႈမိူင်း 20 မိူင်းပၢႆ သူင်ႇသိုၵ်းၶဝ်ႈႁူမ်ႈၽိုၵ်းၽွၼ်ႉၸွမ်း။ ၵၢၼ်ၽိုၵ်းသိုၵ်းၼႆႉ တေၸတ်းႁဵတ်းတေႃႇထိုင်ဝၼ်းထီႉ 4 လိူၼ်မၢတ်ႉၶျ် ပီ 2022 ဝႃႈၼႆ။ ပွၵ်ႈၼႆႉ မီးၵူၼ်းသိုၵ်းၶဝ်ႈႁူမ်ႈၸွမ်းယူႇ 3460 ၵေႃႉ။ ၼႂ်းၼၼ်ႉ လႆႈႁူႉဝႃႈ သိုၵ်းထႆး 1953 ၵေႃႉ၊ သိုၵ်းဢမေႇရိၵၢၼ်ႇ 1296 ၵေႃႉ၊ သိုၵ်းမိူင်းသိင်ႇၵႃႇပူဝ်ႇ 50 ၵေႃႉ၊ သိုၵ်းမိူင်းၵူဝ်းရီးယႃးၸၢၼ်း 41 ၵေႃႉ၊ သိုၵ်းမလေးသျႃး 36 ၵေႃႉ၊ သိုၵ်းၵျႃႇပၢၼ်ႇ 35 ၵေႃႉ၊ သိုၵ်းဢေႃးသတြေးလီးယႃး 18 ၵေႃႉ၊ သိုၵ်းဢိၼ်ႇတူဝ်ႇၼီးသျႃး 16 ၵေႃႉ၊ သိုၵ်းၶႄႇ 10 ၵေႃႉလႄႈ သိုၵ်းဢိၼ်းတီးယႃး ႁႃႈၵေႃႉၼႆယဝ်ႉ။ ၸွမ်းၼင်ႇသိုဝ်ႇၶၢဝ်ႇထႆးဢွၵ်ႇၼႄဝႆႉၼၼ်ႉတႄႉ သိုၵ်းမၢၼ်ႈတေဢမ်ႇၶဝ်ႈႁူမ်ႈၸွမ်းပၢင်ၽိုၵ်းၽွၼ်ႉၵၢၼ်သိုၵ်းပွၵ်ႈၼႆႉ။ ၵူႈပီတႄႉ သိုၵ်းမၢၼ်ႈပဵၼ်ၽူႈလဵပ်ႈႁဵၼ်းသေ ၶဝ်ႈႁူမ်ႈၸွမ်းယူႇ။ ပီၼႆႉတႄႉ ယွၼ်ႉပိူဝ်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းလႄႈ သိုၵ်းမၢၼ်ႈဢမ်ႇမီးၶၢဝ်းယၢမ်းတႃႇႁၢင်ႈႁႅၼ်းတူဝ် ၶဝ်ႈႁူမ်ႈလဵပ်ႈႁဵၼ်းၸွမ်းၼႆယဝ်ႉ။ မိူဝ်ႈပူၼ်ႉမႃးၼႆႉ မီးၶၢဝ်ႇလိုဝ်းဝႃႈ ယွၼ်ႉပိူဝ်ႈဢမေႇရိၵၢၼ်ႇ ၶႂ်ႈၵမ်ႉထႅမ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸွမ်းလႅၼ်လိၼ်မိူင်းႁူမ်ႈတုမ်မိူင်းထႆးလႄႈ ဢမေႇရိၵၢၼ်ႇ ၸင်ႇဢဝ်တိုဝ်ႉတၢင်းၸတ်းႁဵတ်းပၢင်ၽိုၵ်းၽွၼ်ႉၵၢၼ်သိုၵ်းတီႈမိူင်းထႆးၼႆယူႇ။ လွင်ႈၼႆႉ ၽူႈမီးပုၼ်ႈၽွၼ်းသိုၵ်းထႆး တွပ်ႇလၢတ်ႈဝႃႈ ပဵၼ်ၶၢဝ်ႇပွမ်ၶၢဝ်ႇၽင်းၵူၺ်း။ ယွၼ်ႉပၢင်ၽိုၵ်းၽွၼ်ႉၵၢၼ်သိုၵ်းပွၵ်ႈၼႆႉ ဢမ်ႇၸႂ်ႈဝႃႈၸတ်းႁဵတ်းၸွမ်းလႅၼ်လိၼ်လႄႈ ဢမ်ႇလူဝ်ႇလႆႈမႆႈၸႂ်ၼႆယဝ်ႉ။ ပၢင်ၽိုၵ်းၽွၼ်ႉၵၢၼ်သိုၵ်းငူးႁဝ်ႇၶမ်းၼႆႉ လႆႈတႄႇၸတ်းႁဵတ်းမႃး ၸဵမ်မိူဝ်ႈၼႂ်းပီ 1982 ၼၼ်ႉသေ ၼႂ်းပီ 2022 ၼႆႉတႄႉ ဢိင်ၼိူဝ်လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 သေလႄႈ လႆႈလူတ်းယွမ်းၵူၼ်းသိုၵ်းဢၼ်တေၶဝ်ႈႁူမ်ႈၽိုၵ်းၽွၼ်ႉၵၢၼ်သိုၵ်းၸွမ်းၼၼ်ႉ တၢင်ႇႁူဝ်ၼပ်ႉ 5000 ပၢႆဝႃႈၼႆ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်း တႃႇလႅဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။